မၼ်းပဵၼ်ၵၢပ်ႈပၢၼ်ၶိုတ်းၵၢပ်ႈၼေႃႈ ပဵၼ်ၵၢပ်ႈပၢၼ်ဝၢၼ်ႈမိူင်းလႅၵ်ႈလၢႆႈ ယဝ်ႉၵေႃႈ ပဵၼ်ၵၢပ်ႈပၢၼ်ၶိုၼ်ႈယႂ်ႇၼေႃႈ။ တႄႇဝႃႈ ပေႃးႁဝ်းၶႃႈၶိုၼ်းမႃးတူၺ်း တၢင်းႁဝ်းၶႃႈ ဢမ်ႇမီးပွင်ႇမၢႆ ဢမ်ႇမီးယိူင်းဢၢၼ်း ၶႂ်ႈလႅၵ်ႈလၢႆႈသင်ၼၼ်ႉၼႃႇ ႁဝ်းၵေႃႈဢမ်ႇပျေႃႇ ႁႃႉ။ ဢၼ်ႁဝ်းထုၵ်ႇလီၽိုၵ်း ႁဝ်းဢမ်ႇၽိုၵ်း၊ ဢၼ်ႁဝ်းဢမ်ႇထုၵ်ႇလီၽိုၵ်း ႁဝ်းဢမ်ႇၵႂႃႇၽိုၵ်း။ တေႃႈလဵဝ်ၼႆႉ ပိူၼ်ႈဢွၼ်ၵၼ်ၽိုၵ်းၸိူင်ႉႁိုဝ်၊ ပိူၼ်ႈဢွၼ်ၵၼ်ၽိုၵ်းလၢႆးပိင်ႇၺႃႇၼေႃႈ၊ ပိင်ႇၺႃႇတၢင်းႁူႉတၢင်းမေႃၼေႃႈ၊ ပိူၼ်ႈဢွၼ်ၵၼ်ၶေႉၵၼ် ပိူၼ်ႈဢွၼ်ၵၼ်ၶေႉၵၼ် ႁဵတ်းၵၢၼ်ပၢႆးမၢၵ်ႈမီးဢႃႉၼေႃႈ၊ ပိူၼ်ႈဢွၼ်ၵၼ် ႁႂ်ႈပေႃးလူင်ႉလႅၼ်ႇၼေႃႈ။ ဢမ်ႇၸႂ်ႈလႄႈဝႃႈ ပိူၼ်ႈဢွၼ်ၵၼ်ၵႂႃႇပႅင်ႇၵၼ် ၶေႉၵွင်ၶေႉမွင်း ၶေႉၼူၵ်ႉၶေႉတူဝ်း ၽႂ်ႁၢင်ႈလီၽႂ် တၢင်းလၢႆးၵႃႈၽႂ်ၶႅမ်ႉ ပိူၼ်ႈၵေႃႈသူၸႂ်ၼႃႇ။ တႄႇဝႃႈ ၵၢပ်ႈပၢၼ်ဝၢၼ်ႈမိူင်းလႅၵ်ႈလၢႆႈၵေႃႈ ၵၢပ်ႈပၢၼ်ၵူၼ်းသႅၼ်းႁုၼ်ႈမႂ်ႇ ၼင်ႇႁိုဝ်တေမႃးတၢင်းၼႃႈၼႆႉ ႁဝ်းလူဝ်ႇမေႃသင်ႇ ႁဝ်းလူဝ်ႇမေႃသွၼ် ႁဝ်းလူဝ်ႇလႆႈမေႃသင်ႇမေႃသွၼ်ဝႃႈ တေႁဵတ်းၸိူင်ႉႁိုဝ်ၶိုၼ်ႈယႂ်ႇ။ ပေႃးမီးပိင်ႇၺႃႇ ႁဝ်းတေလႆႈၵႂႃႇၸႂ်ႉၵႃႈလႂ်မၼ်း ႁဝ်းတေလႆႈဢဝ်ႁဵတ်းဢီႈသင် ႁဝ်းတေလႆႈၶိုပ်ႈၼႃႈလႆႈ ၶိုၼ်ႈသၢင်ႈၶိုၼ်ႈသုင်ဢီႈသင် ႁဝ်းလူဝ်ႇႁူႉၸိူင်ႉၼၼ်ၼေႃႈ။ ဢမ်ႇၸႂ်ႈဝႃႈ မေႃၵွင် မႃးသွၼ်ႁႆႇၵွင် ႁႆႇမွင်း ႁႆႇသႅင် ပျႃးၼူၵ်ႉပျႃးတူဝ်း ၶႅၼ်းၼႆႉ ဢမ်ႇၸႂ်ႈ။ ၼႆႉၵေႃႈ မၼ်းပဵၼ်ၶေႃႈထၵ်းသၢင်ႈ မႃးသပ်းလႅင်းၼႄလၢတ်ႈၼႄၵႂႃႇ။ ယႃႇပေပိူင်ႈယဝ်ႉ ယႃႇပေႁႂ်ႈပိူင်ႈထႅင်ႈၼေႃႈ။ ပိူင်ႈပီၼႆႉၵေႃႈ ပီၼႆႉမႃး ယႃႇပေႁႂ်ႈမၼ်းမိူၼ် ယႃႇပေႁႂ်ႈမၼ်းပိူင်ႈ ႁႂ်ႈမၼ်းလႅၵ်ႈလၢႆႈဢိတ်းၼိုင်ႈၼေႃႈ။ ပိူၼ်ႈဢွၼ်ၵၼ်ၶေႉၵၼ် လွင်ႈတၢင်းၶိုၼ်ႈယႂ်ႇၸိူင်ႉႁိုဝ် တေႃႈလဵဝ်ၼႆႉၼေႃႈ။ ပိူၼ်ႈဢွၼ်ၵၼ်ႁဵတ်းၵၢၼ်ပၢႆးမၢၵ်ႈမီးၸိူင်ႉႁိုဝ် ပိူၼ်ႈဢွၼ်ၵၼ်လူင်ႉလႅၼ်ႇၸိူင်ႉႁိုဝ် ပိူၼ်ႈဢွၼ်ၵၼ်သပ်းလႅင်းၼႄၵၼ် သၢင်ႈလၢင်းၼႄၵၼ်ၸိူင်ႉႁိုဝ် ႁဝ်းလူဝ်ႇလူင်ႉလႅၼ်ႇၽၢၵ်ႇၼႆႉ။ တေႃႈဝႃႈ ၵၢပ်ႈပၢၼ်ယၢမ်းလဵဝ်ၼႆႉ ၵူၼ်းယိပ်းၽူင်းၵေႃႈၼမ်တႄႉၼေႃႈ။ တေႃႈဝႃႈ ၵူၼ်းႁဵတ်းၵၢၼ် မိူၼ်ၸိူင်ႉၼင်ႇၵၢၼ်ၶႂ်ႈဢွၵ်ႇမႃးၼၼ်ႉ ႁမ်ႉဢေႇ မၼ်းၵေႃႈပိူင်ႈၵႂႃႇၸိူင်ႉၼၼ်။ ၵွပ်ႈၼၼ် ႁဝ်းၶႃႈလူဝ်ႇ ပေႃးဝႃႈႁဝ်းၶႃႈဢမ်ႇပူၵ်းတိၼ်ၵၼ် ပေႃးၼႆၸိုင် မၼ်းၸၢင်ႈတေယူႇ မိူၼ်ၸိူင်ႉၼင်ႇ ယူႇၼႂ်းဝူင်ႈလပ်းသိင်ႇၵႂႃႇတိၵ်းတိၵ်းဢႃႉၼေႃႈ။ တီႈဢၼ်ထုၵ်ႇလီႁူႉ ႁဝ်းၶႃႈလူဝ်ႇႁူႉ၊ တီႈဢၼ်ထုၵ်ႇလီၽိုၵ်း ႁဝ်းၶႃႈလူဝ်ႇၽိုၵ်းၼေႃႈ။ ဢမ်ႇၸႂ်ႈဝႃႈ ပေႃးမီးၵွင်ၼႂ်းမွင်း မီးသူလႄႈ ႁဝ်းၵေႃႈလႆႈဢဝ် မၼ်းဢမ်ႇၸႂ်ႈၸိူင်ႉၼၼ်။ တေႃႈဝႃႈ ပဵၼ်ၵၢပ်ႈပၢၼ်ၶိုတ်းၵၢပ်ႈ မၼ်းဢမ်ႇၸႂ်ႈၵၢပ်ႈပၢၼ်မိူဝ်ႈ 100 ပီပူၼ်ႉမႃးယဝ်ႉၼေႃႈ။ တေႃႈလဵဝ်ၼႆႉ 2026 ၶိုၼ်ႈလိူဝ်ယဝ်ႉ။ သိုပ်ႇၵႂႃႇတၢင်းၼႃႈၼႆႉ တေပဵၼ် 2027 ယဝ်ႉၼႃႇ ႁႂ်ႈႁဝ်းႁူႉၵၼ်ဝႆႉၼေႃႈ။ တႄႉ ၸိူဝ်းပီႈၼွင်ႉႁဝ်း တၼ်းတေၶႃႈတိတ်းတၢမ်းဝႃႈ တေႁဵတ်းၸိူင်ႉႁိုဝ် ပေႃးၼႆၸိုင် မႃးသၢင်ႈၵၢၼ်ႁဵတ်းသၢင်ႈလၢႆးမေႃးၼေႃႈ။ ၼႆႉၵေႃႈ မၼ်းပဵၼ်ၵၢၼ်ပၢႆးမၢၵ်ႈမီးဢၼ်ၼိုင်ႈၼေႃႈ။ ၼၼ်ႉ ၶႂ်ႈၵႃႉၶၢႆၶူဝ်းၶွင်ဢႃႈ ၶႂ်ႈၵွင်ႉသၢၼ် တိတ်းတၢမ်းပိူၼ်ႈၼႆၵေႃႈ မၼ်းလႆႈ။ သင်ပီႈၼွင်ႉႁဝ်း သူၼ်ၸႂ်တၵ်ႉထၢမ်ၶဝ်ႈမႃးထႅင်ႈၼေႃႈ။ ၵူဝ်ယွႆႈယၢမ်းမၼ်းတႄႉ တေမီးထႅင်ႈတင်း